ပီႈသႃႇသၼႃႇ မုၼ်သႅင်ၶမ်းၽြႃးပဵၼ်ၸဝ်ႈ ၶိုၼ်ႈၶပ်ႉၼပ်ႉဢၢၼ်ႇၼႆႉမႃး 2569 ဝႃႇ တွၼ်ႈတႃႇၼၵ်ႉၸဵင်ပီတႆးၼႆႉၵေႃႈ လႆႈမႃး 2120 ၼီႈ လိူၼ်ၸဵင်သၢၼ်းယႂ်ႇ မႂ်ႇလႆႈမႃး 9 ၶမ်ႈ 9 ဝၼ်း ပီၶရိတ်ႉလႆႈမႃး 28 ဝၼ်း 11 လိူၼ် 2025 ပၢင်တြႃးဝိပသ်သၼႃႇ တီႈၵမ်ႇမထၢၼ်း တၢတ်ႈၸွမ်သႅင် မၢၼ်ႈၵုင်းသႃႇ တူင်ႇဝူင်းၼမ်ႉၶမ်း ပၢင်တြႃးၶၢဝ်းလိူၼ်ၸဵင် 10 ဝၼ်း ထိုင်မႃးဝၼ်းထီႉ 3 မိူဝ်ႈၼႆႉ ၸဝ်ႈတႃႇၼ ၵၢပ်ႈသွမ်းၵၢပ်ႈပဵၼ် ၸဝ်ႈယၢၼ်သင်ႇၶႃႇ ဢမ်ႇၵႃး ဢိၵ်ႇပႃးၸၵ ၶိင်းၼၢႆးၸၢႆး ယေႃးၵီႇႁဝ်းၶဝ် ဝၼ်းမိူဝ်ႈၼႆႉ ၶဝ်ႈပဵၼ်မၢႆၼိုင်ႈ ၼၢႆးမႂ်ႇငိုၼ်းပိင်း လုၵ်ႈလၢၼ်တၢင်းႁိူၼ်း ၵုင်းသႃႇ ၽၢႆႇၸၢၼ်း၊ မၢႆသွင် ၶိင်းၼၢႆးၵၢၼ်ႉၶမ်း ဢၢႆႈသွႆႈ ပေႃႈမႄႈလုၵ်ႈလၢၼ်တၢင်းႁိူၼ်း မၢၼ်ႈၵၢင်ႉ၊ မၢႆသၢမ် ၸၢႆးဢၢႆႈပီး ၼၢင်းဢွင်ႇတေး ပေႃႈမႄႈလုၵ်ႈတၢင်းႁိူၼ်း ၼွင်ၶၢင်၊ မၢႆသီႇ ၶိင်းတီးသႅင် ဢေးမွင်ႇ ၼၢႆးၶမ်းယဵၼ် လုၵ်ႈလၢၼ်တၢင်းႁိူၼ်း မၢၼ်ႈၵွင်ႉ ၸဝ်ႈတႃႇၼ သီႇႁိူၼ်း ၸုလုမ်းတုမ်ၵၼ်သေ ၸၵ ၵၢပ်ႈသွမ်း ၶိင်းၼၢႆးယိင်းၸၢႆး ယေႃးၵီႇ တီႈၶႃႈဢေႃႈ။ လႆႈမႃးၾင်တမ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၵႂႃႇယဝ်ႉၼႆႉ ႁႂ်ႈလႆႈပဵၼ်ထမ်ႇမတႃႇၼ ဢမတတႃႇၼ ၼိပ်ႉပၢၼ်ႇတႃႇၼၼၼ်ႉ ၸေႇတၼႃႇသၢမ်ပႃး ၼမ်ၼႃႇသေလႄႈ လႆႈလူႇၵၢပ်ႈတၢၼ်းၵႂႃႇယဝ်ႉၼႆႉ ၼင်ႇႁိုဝ်ၸဝ်ႈတႃႇၼၶဝ် တင်းမူတ်းတင်းသဵင်ႈ ႁႂ်ႈလႆႈၽေးၵၢင်ႉယၢၼ်ၵၢင်ႉ ဢၼ်ႇတရႄႇၵၢင်ႉၼၼ်ႉလႄႈသင် ၸဝ်ႈတႃႇၼၶဝ် ၵူႈႁိူၼ်းယေး လေႃးၵလေႃးၵီႇ ႁႂ်ႈလႆႈတဵမ်ထူၼ်ႈ ႁႂ်ႈလႆႈမူၼ်ႈၸႂ်သေလႄႈ ၵမ်ႉထႅမ်သႃႇသၼႃႇၽြႃးပဵၼ်ၸဝ်ႈ မၼ်ႈၵိုမ်းယိုၼ်းယၢဝ်းၵႂႃႇ ၶၢဝ်းႁိုင်ၼၼ်ႉလႄႈသင် ၸိူဝ်းႁဝ်းၶႃႈ ဢလူႇၶၢမ်ႇပုၵ်ႉၵူဝ်ႇ ႁႂ်ႈလႆႈဝႆႉၸႂ်ၵရုၼႃႇ ၼမ်ၼႃႇသေ ဢွၼ်ၵၼ်သႃႇထု ႁူမ်ၸူမ်းပၼ်ၸဝ်ႈတႃႇၼ ၵူႈၵေႃႉၵူႈၵူၼ်းသေၵမ်း။ ဝၢႆးသေသႃႇထု ႁူမ်ၸူမ်းၸွမ်းၸဝ်ႈတႃႇၼယဝ်ႉၼႆႉ ထိုင်မႃးၶၢဝ်းယၢမ်းၼႆႉ ၼင်ႇႁိုဝ်ၸိူဝ်းပဵၼ် ၶိင်းၼၢႆးၸၢႆး ယေႃးၵီႇၸဝ်ႈၶဝ် တင်းမူတ်းတင်းသဵင်ႈ ႁႂ်ႈၸဵဝ်းပွင်ႇၸဵဝ်းလႅင်း ႁႂ်ႈလႆႈပဵၼ်ႁႅင်းၺၢၼ်ႇသၸ်ႉၸႃႇၼၼ်ႉ တြႃးၽြႃးပဵၼ်ၸဝ်ႈ ဢၼ်တေမႃးႁေႃးဢွၵ်ႇမွၵ်ႇၼၢတ်ႈ တွၼ်ႈတႃႇဝၼ်းမိူဝ်ႈၼႆႉ တြႃးယေႃးၵီႇၼႆႉ ၸူဝ်ႈႁဝ်းပႆႇလႆႈႁေႃးတြႃး ပႆႇလႆႈထွမ်ႇတြႃးႁူဝ်ၼႆႉ ႁႂ်ႈလႆႈဢဝ်တင်းထမ်းတြႃး ပတိၸ်ႉၸသမုပ်ႉပၢတ်ႈ ဢၵျွင်းတြႃး ဢၵျူဝ်းတြႃး ပူႇၸေႃႇလပ်းယမ်ထိုင် သပ်ႉပိယုတၺၢၼ်ႇ ၽြႃးပဵၼ်ၸဝ်ႈႁဝ်း ၵမ်းၼိုင်ႈလူးၵွၼ်ႇ။ မုၼသွင်ထၢင်ႇ သၸ်ႉၸႃႇသွင်ဢၼ် ၸၢတ်ႈဢၼ်သီႇလွင်ႈ 12 ဢင်ႇၵႃႇ ၵႃႇတူဝ်တြႃးတင်းၼမ် သမ်ႇပတိၸႃႇ သွင်ၼမုၼ ပုတ်ႉထသမ်ႇပႃႇ ၵႃႇလသမ်ႇပႃႇ ဢၼ်ပီ 21 ပႅတ်ႇယိူင်ႈၸိူဝ်းၼႆႉ မီးၵႆႉဢၢၼ်ႇၸဵတ်း ပဵၼ်လွင်ႈတၢင်းပူၼ်ႉ သမ်ႇသရႃႇၸၢၵ်ႈယဝ်ႉႁေႃး သမ်ႇပတိၸႃႇ ဢၼ်ဝႃႈၸမ်ႉ ပဵၼ်သင်ႇၶႃႇရ ဝိၺိၺ်ႇ တီႈၸပ်းၵၼ် ဝေႇတၼႃႇ တၼ်ႇႁႃႇ တီႈၸပ်းၵၼ် ၵမ်ႇမၽဝ ၸႃႇတိ တီႈၸပ်းၵၼ် တီႈၸပ်းသၢမ်ပႃး ၸိူဝ်းၼႆႉ ၸႅင်ႈလႅင်းဝႆႉ ပတိၸ်ႉၸသမုပ်ႉပၢတ်ႈ ဢၵျွင်းတြႃး ဢၵျူဝ်းတြႃး ဢၵျွင်းၶၼ်ႇထႃႇ ဢၵျူဝ်းၶၼ်ႇထႃႇ တွၼ်ႈတႃႇႁူႉႁၼ် သၸ်ႉၸႃႇသီႇပႃး တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ သၸ်ႉၸႃႇတြႃး သီႇပႃးၸိူဝ်းၼႆႉ ၸႅင်ႈလႅင်းမႃးသေ တေပဵၼ်တၢင်းပူၼ်ႉလွတ်ႈ တီႈၶႃႈဢေႃႈ။ ဝၢႆးသေၼႆႉ ဢဝ်ထမ်းတြႃး ပတိၸ်ႉၸသမုပ်ႉပၢတ်ႈ ဢၵျွင်းတြႃး ဢၵျူဝ်းတြႃး ၵုသူဝ်ႇ လပ်းယမ်ထိုင် သပ်ႉပိၺုတၺၢၼ်ႇ ၽြႃးပဵၼ်ၸဝ်ႈယဝ်ႉ ထိုင်မႃးၶၢဝ်းယၢမ်းၼႆႉ ၸိူဝ်းပဵၼ် ၶိၼၢႆးၸၢႆး ယေႃးၵီႇၸဝ်ႈၶဝ် တင်းမူတ်းတင်းသဵင်ႈ ႁႂ်ႈလႆႈၼင်ႈ လူမ်တူဝ်လူမ်ၸႂ်သေ ထွမ်ႇတမ်းတြႃး ဢၼ်ၸဝ်ႈလိူၵ်ႈမႃး တွၼ်ႈတႃႇဝၼ်းမိူဝ်ႈၼႆႉ တြႃးယေႃးၵီႇ တြႃးပႃႇ တြႃးယေႃးၵီႇ ၼႂ်းထမ်းတြႃး သၸ်ႉၸထမ်ႇမၶၼ်ႇထႃႇႁူဝ်ၼႆႉ ထွမ်ႇၵေႃႈ ႁႂ်ႈလႆႈဢဝ်ၺၢၼ်ႇထွမ်ႇသေ ထွမ်ႇယဝ်ႉႁူႉယဝ်ႉၵေႃႈ ႁႂ်ႈလႆႈဢဝ်ၺၢၼ်ႇၸႅင်ႈၸွမ်း ႁႂ်ႈလႆႈႁွမ်သတိပိင်ႇၺႃႇသေ ၸဵဝ်းႁူပ်ႉႁၼ်လႅင်းထမ်းသၸ်ႉၸႃႇၼၼ်ႉ ႁဝ်းထွမ်ႇၸွမ်းၵၼ်တူၺ်း။ ဢယံ လေႃးၵေႃး ပရေႃး လေႃးၵေႃး သပ်ႉပလေႃးၵံ ဢၽိၺႃႇယ ဝိဝုတ်ႉတံ ဢမတတေႃးရံ ၼိပ်ႉပႃႇၼံ ပရမံ သုၶံ။ ၵႂၢမ်းၽြႃးပဵၼ်ၸဝ်ႈ ၵႂၢမ်းမိူဝ်ႈၵွၼ်ႇ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးသၸ်ႉၸႃႇ ႁဝ်းၵေႃႈလႆႈထွမ်ႇတြႃးသၸ်ႉၸႃႇၼႆႉ ထွမ်ႇယဝ်ႉ ႁႂ်ႈၺၢၼ်ႇၶဝ်ႈၶၼ်ႇထႃႇၼၼ်ႉ ႁဝ်းပူႇၸေႃႇတူၺ်း။ ဢယံ လေႃးၵေႃး ၼႂ်းပၸ်ႉၸုပၼ်ႇ ၸၢတ်ႈၼႆႉၼႄသင်၊ ပရေႃး လေႃးၵေႃး ဢၼႃႇၵၢတ်ႈ မိူဝ်းၼႃႈ ၸၢတ်ႈတေမႃးၼၼ်ႉၼႄသင်၊ သပ်ႉပံ တင်းမူတ်းတင်းသဵင်ႈ၊ လေႃးၵံ လေႃးၵသၢမ်ပႃး၊ သတ်ႉတလေႃးၵ၊ ဢေႃးၵႃႇသလေႃးၵ၊ သင်ႇၶႃႇရလေႃးၵ၊ လေႃးၵၸိူဝ်းၼႆႉ ဢၽိၺႃႇယ ဢဝ်ၺၢၼ်ႇသပ်ႉပိၺ်ႇၺု ႁူႉႁၼ်လီငၢမ်းသေ ဢေႃးလႄႇမႃးယူႇယဝ်ႉ။ ဢမတတေႃးရံ ၼတုၼိပ်ႉပၢၼ်ႇ ဢၼ်ပိၵ်ႉဝႆႉၼၼ်ႉ ဝိဝုတ်ႉတံ ဢဝ်တၢင်းၵျၢင်ႉၵမ် မၵ်ႉၵသၸ်ႉၸႃႇသေ ပိုတ်ႇႁႂ်ႈလႆႈလႄႈ ပရမံ တီႈမျၢတ်ႈတွၼ်းၼႆႉၵေႃႈ ၼိပ်ႉပႃႇၼံ ၼိပ်ႉပၢၼ်ႇတၢင်းၽၢႆႇပုၼ်ႉၼၼ်ႉ သုၶံ မီးတၢင်းၵတ်းယဵၼ်တႄႉၼႆ။ ၽၵဝႃႇ ၽြႃးပဵၼ်ၸဝ်ႈႁဝ်းၸင်း ဢဝေႃးၸ မီးၸႂ်မဵတ်ႉတႃႇ ၵရုၼႃႇယႂ်ႇႁႅင်း ႁၵ်ႉပႅင်းဢဵၼ်းလူ ၼိူဝ်သူႁဝ်းဝႃႈသေ ၸင်ႇလႆႈႁေႃးမႃး တြႃးၼႆႉယဝ်ႉႁေႃး။ ၸင်ႇဝႃႈ ၽြႃးပဵၼ်ၸဝ်ႈ ႁူႉႁၼ်ၸၢတ်ႈၼႆႉ ဢိၵ်ႇၸၢတ်ႈၼႃႈ ႁူႉႁၼ်လေႃးၵတင်းမူတ်း ၸင်ႇတေႁေႃးလႄႇႁဝ်းယဝ်ႉၼႆ ထွမ်ႇယဝ်ႉ ႁႂ်ႈပေႃးတွင်းဢွၼ်ဝႃႈတူၺ်း။ ၼႆမဵဝ်း ရူႇပၶၼ်ႇထႃႇ ရုပ်ႈတြႃးၸူးၵွင် ပဵၼ်လူး၊ ဝေႇတၼႃႇၶၼ်ႇထႃႇ ၶၢမ်ႇၸႃးၸူးၵွင် ပဵၼ်လူး၊ သိၺ်ႇၺႃႇၶၼ်ႇထႃႇ မၢႆတွင်းၸူးၵွင် ပဵၼ်လူး၊ သင်ႇၶႃႇရၶၼ်ႇထႃႇ လႅၵ်ႈလၢႆႈၸူးၵွင် ပဵၼ်လူး၊ ဝိၺ်ႇၺႃႇၼၶၼ်ႇထႃႇ ၸႂ်ႁူႉၸူးၵွင် ပဵၼ်လူး၊ ၶၼ်ႇထႃႇ ၶၼ်ႇထႃႇ ႁႃႈၶၼ်ႇထႃႇ ရုပ်ႈၼၢမ်ႇသိုပ်ႇလူႉၵႃႈ ပဵၼ်လူႉႁူႉမႃး ရုပ်ႈၼၢမ်ႇတြႃး ပရမတ်ႉၶဝ်ႈပႃး ပရမတ်ႉၼႆႉ ႁၼ်လူႉဝႆႉ ၵေႃႈၵႆႉတူၺ်းတြႃး တြႃးၸဝ်ႈမျၢတ်ႈ ႁဵတ်းလႅတ်ႈလႅတ်ႈ ပဵၼ်လူႉႁၼ်ၺၢၼ်ႇၸႅတ်ႈ ၺၢၼ်ႇၸႅတ်ႈၶဝ်ႈမႃး သၸ်ႉၸႃႇပႃး လုၵ်ႈႁၵ်ႉၸဝ်ႈၽြႃးတႃႉ လုၵ်ႈႁၵ်ႉၽြႃး လုၵ်ႈႁၵ်ႉၸဝ်ႈၽြႃးၼႆႉ ၸႅင်ႈၸွမ်းသၸ်ႉၸႃႇတြႃးၽြႃးပဵၼ်ၸဝ်ႈၼႆႉ ႁဝ်းမႃးတူၺ်းတြႃးယေႃးၵီႇ တြႃးၽႂ် ယေႃးၵီႇၼႆႉ ပိူၼ်ႈဝႃႈယေႃးၵီႇ ႁဝ်းဝႃႈယေႃးၵီႇ ႁဝ်းမႃးပိုတ်ႇတူၺ်းတီႈပွင်ႇမၼ်း ဢွၼ်ဝႃႈတူၺ်း မၢႆၼိုင်ႈ ယေႃးၵီႇ ၵေႃႉဢႃးထုတ်ႉတြႃး။ မၢႆသွင် ယေႃးၵီႇ ၵေႃႉပိုၼ်ၽႄႈမဵတ်ႉတႃႇတြႃး။ မၢႆသၢမ် ယေႃးၵီႇ ၵေႃႉဢဝ်တၢင်းၶတ်းၸႂ်သေ ႁဵတ်းၵၢၼ်ဝိပသ်သၼႃႇတြႃး။ မၢႆသီႇ ယေႃးၵီႇ ယေႃးၵီႇၶူႈၵူၼ်းလီ။ မၢႆႁႃႈ ယေႃးၵီႇ ၵေႃႉၶႂ်ႈပူၼ်ႉလွတ်ႈသေ ႁႃတၢင်းသၸ်ႉၸႃႇ။ မၢႆႁူၵ်း ယေႃးၵီႇ ၵေႃႉၶႂ်ႈပူၼ်ႉလွတ်ႈ တၢင်းတုၵ်ႉၶ။ မၢႆၸဵတ်း ယေႃးၵီႇ ၵေႃႉႁႃသဵၼ်ႈတၢင်းၸိုဝ်ႈၸႂ်ႈ။ မၢႆပႅတ်ႇ ယေႃးၵီႇ ၵေႃႉႁႃတၢင်းၼိပ်ႉပၢၼ်ႇ။ မၢႆၵဝ်ႈ ယေႃးၵီႇ ၵေႃႉပဵၼ်ဢလူႇၶၢမ်ႇပုၵ်ႉၵူဝ်ႇ။ မၢႆ 10 ယေႃးၵီႇ ၵေႃႉယူႇၸွမ်းသတိတြႃး။ မီးလၢႆၵီႇဢေႃႈ။ ယေႃးၵီႇၼႆႉ ပဵၼ်ၸိူင်ႉၼႆယဝ်ႉ။ ဢေႃႈ ႁဝ်းမႃးပႆၸွမ်းသဵၼ်ႈတၢင်းၸိူင်ႉၼႆယဝ်ႉ။ ပိူၼ်ႈဝႃႈယေႃးၵီႇ ႁဝ်းဝႃႈယေႃးၵီႇ ယေႃးၵီႇၼႆႉ ပဵၼ်တီႈပွင်ႇ ၵေႃႉႁႃတြႃး ၵေႃႉဢႃးထုတ်ႉတြႃး ၵေႃႉယူႇၸွမ်းတြႃးၼႆႉ။ ၵမ်းၼႆႉ ႁဝ်းမႃးတူၺ်း ပေႃးပဵၼ်ယေႃးၵီႇယဝ်ႉၼႆႉ ယူႇၸွမ်းတြႃး ယူႇၸွမ်းဢိရိယႃႇပုတ်ႈသီႇပႃးၼႆႉ သတ်ႉတူႇႁိ ဢိရိယႃႇပတေႇႁိ ၵမ်ႇမတႃႇၼံ ၼႂ်းႁဵတ်ႇတြႃးသီႇမဵဝ်း ၼႂ်းမဵဝ်း သီႇမဵဝ်းဝႃႈ ၼင်ႈၼွၼ်းၸုၵ်းပႆ ၼင်ႈၼွၼ်းၸုၵ်းပႆ သီႇမဵဝ်းဝႃႈ မိူဝ်ႈႁဝ်းၼင်ႈၼႆႉၵေႃႈ ႁဝ်းၼင်ႈတြႃး မၢတ်ႈတြႃး တူၺ်းတြႃး။ မိူဝ်ႈႁဝ်းၼွၼ်းၼႆႉ မိူဝ်ႈၶၢဝ်းယၢမ်းႁဝ်းတေၼွၼ်းဢဝ်ၼႆႉၵေႃႈ မၢတ်ႈတြႃးႁႂ်ႈၼွၼ်း။ မိူဝ်ႈၸုၵ်းၼႆႉ မိူဝ်ႈႁဝ်းၸုၵ်းပႆၾႆးသၢင်ႈၵႅၼ်ႇၵေႃႈ ယူႇၸွမ်းသတိတြႃး ယုၵ်ႉယၢင်ႈတၢမ်ၼႆႉ မိူဝ်ႈႁဝ်းပႆသၢင်ႈၵႅၼ်ႇၵေႃႈ ယုၵ်ႉယၢင်ႈတၢမ်။ မိူဝ်ႈႁဝ်းၸုၵ်းၼႆႉၵေႃႈ မၢတ်ႈတြႃး ဢၼ်ၸုၵ်းၼႆႉပဵၼ်ယုၵ်ႉတြႃးၼႆႉ ပေႃးဝေႇတၼႃႇပေႃႇမႃး ၸိူဝ်းတီႈၼႆႈၼႆႉ ႁူႉၸွမ်းႁၼ်ၸွမ်းၼႆႉ ၸင်ႇဝႃႈ ၼႂ်းႁဵတ်ႇတြႃးသီႇမဵဝ်း ၼႂ်းမဵဝ်း သီႇမဵဝ်း ဝႃႈတူၺ်း ၼင်ႈၼွၼ်းၸုၵ်းပႆ ငႅၼ်ႇၶပ်ႉယႂ်ႇ သတိမႆႈထိင်းၸွမ်း ႁွမ်းသမႃႇထိ ပႃးဝီႇရိ ၶၼ်ႇတီႇတီႈလႂ်တူဝ် တြႃးႁႃႈပႃး ၽဵင်ႇၵၼ်မႃး ယေႃးၵီႇႁၼ်တြႃး။ ၸင်ႇဝႃႈ တႃႇႁဝ်းၸဵဝ်းလႆႈႁၼ်တြႃးၼၼ်ႉ မီးတြႃးႁႃႈပႃး ၼႆပႃး ႁႃႈပႃးၼႆႉ မၢႆၼိုင်ႈ လူဝ်ႇမီးငႅၼ်ႇ လူဝ်ႇမီးသင် လူဝ်ႇမီးငႅၼ်ႇ ဝႃႈႁဝ်းမႃးပႆၸွမ်းသဵၼ်ႈတၢင်းသၸ်ႉၸႃႇ ဢဝ်ငႅၼ်ႇၼမ်းၼႃႈသေ ႁူႉၸွမ်း ႁၼ်ၸွမ်း ၸႅၵ်ႇၸွမ်း။ ၵမ်းၼႆႉ ပေႃးမီးငႅၼ်ႇမႃးယဝ်ႉၼႆႉ ဢၼ်တေႁူႉ တေၵႂႃႇ တေပႆ တေတွင်းၼႆႉ သမ်ႉလူဝ်ႇပဵၼ်သတိ။ ပဵၼ်သင် သတိ ဝႃႈၶၢဝ်းယၢမ်းႁဝ်းလင်တြႃး ႁဝ်းၸုၵ်းမၢတ်ႈတြႃး ၸိူဝ်းၼႆႉၼႆႉ ႁႂ်ႈပေႃးလိမ်သဝ်း ဢႃႇယုင်ႇတီႈလဵဝ် တူဝ်ႁဝ်းမီးတီႈၼႆႈ ၸႂ်ႁဝ်းမီးတီႈၼႆႈၼႆႉ ႁႂ်ႈထိင်းတူဝ်ထိင်းၸႂ် ထိင်းဢိၼ်ႇတရေႇၼၼ်ႉ လူဝ်ႇပဵၼ်သမႃႇထိ။ ပဵၼ်သင် သမႃႇထိ။ ၶၢဝ်းၼိုင်ႈယဝ်ႉၶၢဝ်းၼိုင်ႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ ၼႂ်းၵၢၼ်ဢႃးထုတ်ႉတြႃးႁဝ်း ႁႂ်ႈပေႃးလႆႈဢွင်ႇမၢင်ႇၵႃႇ ယႃႇႁႂ်ႈၶၢၼ်းၼၼ်ႉ လူဝ်ႇလႆႈၶတ်းၸႂ်ၼႆႉ သမ်ႉလူဝ်ႇပဵၼ်ႁႅင်းဝီႇရိယ ႁႅင်းသင် ႁႅင်းဝီႇရိယ ဝႃႈ ဢေႃႈ ပေႃးဝႃႈႁဝ်းမႃးဢႃးထုတ်ႉတြႃးယဝ်ႉ ၵၼ်ႇၵေႃႈတိုၼ်းမၼ်းၼႃႇ မႆႉၵေႃႈတိုၼ်းမၼ်းၼႃႇၼႆႉ ၶႂ်ႈယဵၼ်ၵေႃႈယဵၼ် ဢမ်ႇၶႂ်ႈယဵၼ်ၵေႃႈယဵၼ်ၼႆႉ ပဵၼ်တြႃးၶၼ်ႇတီႇ။ တြႃးၸင်ႇ ၼႆပႃး။ ယင်းၵၼ်ဢဝ် ပေႃးၵၼ်ဢဝ် ႁဝ်းပေႃး တင်ႈၼမ်မႆႈႁႂ်ႈဢမ်ႇၸႃႉ ယဵၼ်ၼႆႉ ၸင်ႇဝႃႈ ၶၢဝ်းယၢမ်းႁဝ်း ႁဵတ်းတြႃး ႁႃႈပႃးၸိူဝ်းၼႆႉ ၼူၼ်ႉလႆႈၾိင်ႈၵၼ်ဢေႃႈ ၼႆပႃး။ ႁႃႈပႃး မၢႆၼိုင်ႈ ပဵၼ်ၺၢၼ်ႇ၊ မၢႆသွင် ပဵၼ်သတိ၊ မၢႆသၢမ် ပဵၼ်သမႃႇထိ၊ မၢႆသီႇ ပဵၼ်ဝီႇရိယ၊ မၢႆႁႃႈ ပဵၼ်ၶၼ်ႇတီႇ။ တြႃးႁႃႈပႃးၸိူဝ်းၼႆႉ ႁဝ်းလူဝ်ႇလႆႈၶတ်းၸႂ်၊ ႁဝ်းလူဝ်ႇလႆႈယိပ်းၵမ်မၼ်ႈမၼ်ႈ ပၼ်ႇၵႅၼ်ႇၵႅၼ်ႇ။ ၵမ်းၼႆႉ ပေႃးဝႃႈမီးတြႃးႁႃႈပႃးၸိူဝ်းၼႆႉယဝ်ႉ ၼႆယေႃးၵီႇႁဵတ်းတြႃး ၼိသိင်ႇၼေႃးဝႃႈ ၼိသိင်ႇၼေႃး မီးတိ ပၸႃႇၼႃႇတိ ဝႃႈ လင်သေႁဵတ်းၵၢၼ်တြႃး ႁဵတ်း မိူဝ်ႈဢၼ်ၼင်ႈၼႆႉပဵၼ်ယုပ်ႈ ဢၼ်ႁူႉၼႆႉပဵၼ်ၼၢမ်ႇ ပဵၼ်ၽႂ်ၼင်ႈ ယုပ်ႈၼၢမ်ႇၼင်ႈၼႆႉ သတိဝႆႈ ၺၢၼ်ႇၸႅင်ႈႁူႉဢၼ်ၼႆႉ ဝႃႈတူၺ်း။ ပေႃးၼင်ႈႁိုင်မႃးၵေႃႈ တႃႇတေၶဝ်ႈၸူးဝိပသ်သၼႃႇၺၢၼ်ႇ လူဝ်ႇၸႅၵ်ႇယုပ်ႈၸႅၵ်ႇၼၢမ်ႇ ၸင်ႇၵၼ် ၸင်ႇဝႃႈ ဢဝ်ၺၢၼ်ႇၼမ်းၼႃႈ ဝႃႈပေႃးၺၢၼ်ႇၶဝ်ႈမႃး သၵ်ႉၵႃႇယတိတ်ႉထိ ၸင်ႇတေသေ ၼွၵ်ႈတူဝ်ၵႂႃႇ ဢမ်ႇမီးၵဝ်ႇ ဢမ်ႇမီးမႂ်း၊ ၵဝ်လင်ၵေႃႈယင်းၸႂ်ႈ မႂ်းလင်ၵေႃႈယင်းၸႂ်ႈ ၼႆႉပဵၼ်ယုပ်ႈၼၢမ်ႇၼင်ႈ ၼႆႉတၢင်းႁၼ်ၺၢၼ်ႇဢၼ်ၼႆႉ ႁဝ်းလူဝ်ႇလႆႈပွင်ႇၸႅင်ႈလႅင်းၸႂ်ဝႃႈ သိင်ႇၵမၼ်ႇတေႃးဝႃႈ သိင်ႇၵမၼ်ႇတေႃး မီးတိ ပၸႃႇၼႃႇတိ ဝႃႈ ပႆတၢင်းသေ ႁဵတ်းၵၢၼ်တြႃး ႁဵတ်းတူၺ်း ဢၼ်ပႆၼႆႉပဵၼ်ယုပ်ႈ ဢၼ်ႁူႉၼႆႉပဵၼ်ၼၢမ်ႇ ပဵၼ်ၽႂ်ပႆ ယုပ်ႈၼၢမ်ႇပႆၼႆႉ သတိဝႆႈ ၺၢၼ်ႇၸႅင်ႈႁူႉဢၼ်ၼႆႉ ယုပ်ႈၼၢမ်ႇပႆၼႆႉ သတိဝႆႈ ၺၢၼ်ႇၸႅင်ႈႁူႉဢၼ်ၼႆႉ၊ ယုပ်ႈၼၢမ်ႇပႆၼႆႉ သတိဝႆႈ ၺၢၼ်ႇၸႅင်ႈႁူႉဢၼ်ၼႆႉ။ မိူဝ်ႈႁဝ်းမႃးၵေႃႈ လူဝ်ႇလႆႈၸႅၵ်ႇမႃး၊ မိူဝ်ႈႁဝ်းမိူဝ်းၵႂႃႇၵေႃႈ လူဝ်ႇလႆႈၸႅၵ်ႇၵႂႃႇ။ ၵမ်းၼႆႉ ပေႃးႁဝ်းပႆတၢင်းၼႆႉ ႁဝ်းလူဝ်ႇယုၵ်ႉႁူၼ်တၢင်းၸႂ် ယုၵ်ႉဢဝ် ၵမ်းၼႆႉ သမ်ႉလူဝ်ႇပႆ ပွင်ႇဝႃႈယၢင်ႈၼၼ်ႉၼႃႇ။ ပေႃးယၢင်ႈဢဝ် သမ်ႉလူဝ်ႇတမ်း လိူင်ႈၽၢႆႇ လိူင်ႈၽၢႆႇ။ သတိႁဝ်းမီးသၢမ်မတ်ႉ ယုၵ်ႉ ယၢင်ႈ တမ်း။ ပေႃးၽၢႆႇၵေႃႈ ယုၵ်ႉ ယၢင်ႈ တမ်း ၼႆႉ သတိႁဝ်းဢမ်ႇလူတ်းဝႃႈ။ တိတေႃး တိတေႃး မီးတိ ပၸႃႇၼႃႇတိ ဝႃႈ ၸုၵ်းသေႁဵတ်းၵၢၼ်တြႃး ႁဵတ်းႁဵတ်း ပေႃးႁဝ်းၸုၵ်းႁိုင်မႃးၼႆႉ ၸိူဝ်းပိၵႁေႃး ၸိူဝ်းဝေႇတၼႃႇ ၸိူဝ်းၵႅၼ်ႇမႃး ၶႅင်မႃး ဝေႇတၼႃႇပေႃႇ။ ပေႃးဝေႇတၼႃႇပေႃႇဢဝ်ၼႆႉ လူဝ်ႇၸႅၵ်ႇယုၵ်ႉတြႃး ၼၢမ်ႇတြႃး ဢၼ်ၸုၵ်းၼႆႉပဵၼ်ယုၵ်ႉ ဢၼ်ႁူႉၼႆႉပဵၼ်ၼၢမ်ႇ ပဵၼ်ၽႂ်ၸုၵ်း ယုၵ်ႉၼၢမ်ႇၸုၵ်းၼႆႉ သတိဝႆႈ ၺၢၼ်ႇၸႅင်ႈႁူႉဢၼ်ၼႆႉ ယုၵ်ႉၼၢမ်ႇၸုၵ်းၼႆႉ သတိဝႆႈ ၺၢၼ်ႇၸႅင်ႈႁူႉဢၼ်ၼႆႉ၊ ယုၵ်ႉၼၢမ်ႇၸုၵ်းၼႆႉ သတိဝႆႈ ၺၢၼ်ႇၸႅင်ႈႁူႉဢၼ်ၼႆႉ။ မိူဝ်ႈၸုၵ်းၵေႃႈ ႁဝ်းမၢတ်ႈတြႃးဝႃႈ တယၼ်ႇၼေႃးဝႃႈ တယၼ်ႇၼေႃး မီးတိ ပၸႃႇၼႃႇတိ ဝႃႈ လွၼ်းသေႁဵတ်းၵၢၼ်တြႃး ႁဵတ်းႁဵတ်း မိူဝ်ႈႁဝ်းၶဝ်ႈလွၼ်းၼၼ်ႉ ဝႃႈၸမ်တေလွၼ်းဢဝ်ၼႆႉ ဢမ်ႇၵိုင်ႉၵၢင်ႉလပ်းၵမ်းလဵဝ်။ ႁဝ်းတွင်ႈလူဝ်ႇသူင်ႇမဵတ်ႉတႃႇႁူၼ်တၢင်းၸႂ်၊ သူင်ႇမဵတ်ႉတႃႇႁူၼ်တၢင်းဢဝ် တႃႇႁဝ်းလပ်းဢဝ်ၼႆႉ မၼ်းပႆႇသတိၼႆႉ မၼ်းပႆႇလုတ်းၵမ်းလဵဝ်ၼႆႉ မၢတ်ႈတြႃးဢၼ်လွၼ်း ဢေႃႈ ယုၵ်ႉၼၢမ်ႇလွၼ်းဢဝ်ၼႆႉ ဢၼ်လွၼ်းၼႆႉပဵၼ်ယုၵ်ႉ ဢၼ်ႁူႉၼႆႉပဵၼ်ၼၢမ်ႇ ဢၼ်လွၼ်းၵႂႃႇ။ ၵမ်းၼႆႉ ပေႃးဝႃႈႁဝ်းမၢတ်ႈတြႃးဢၼ်လွၼ်းၼႆႉ ပိူၼ်ႈႁွင်ႉဝႃႈ သႃႇၵရိယႃႇၼုယေႃးၵ ႁွင်ႉၸိူင်ႉ လွၼ်းၸွမ်းတြႃးဝႃႈ။ ၵမ်းၼႆႉ ပေႃးလွၼ်းၸွမ်းတြႃးၼႆႉ ႁဝ်းဢဝ်မဵတ်ႉတႃႇၵႅတ်ႇၶႄႁႄႉၵင်ႈၼႆႉ ထၢတ်ႈၵတ်းယဵၼ်ဝႆႉ။ ၵမ်းၼႆႉ ႁဝ်းမၢတ်ႈတြႃးလွၼ်းၼႆႉ ပေႃးႁဝ်းတိုၼ်ႇမႃးၵေႃႈ သတိလီၵမ်းလဵဝ်၊ တႃႇႁဝ်းၸိုၼ်ႈၵမ်းလဵဝ်ၼႆႉ ၸင်ႇဝႃႈမၢတ်ႈတြႃးလွၼ်း။ ဢၼ်လွၼ်းၼႆႉပဵၼ်ယုၵ်ႉ ဢၼ်ႁူးၼႆႉပဵၼ်ၼၢမ်ႇ ပဵၼ်ၽႂ်ၼွၼ်း ယုၵ်ႉၼၢမ်ႇၼွၼ်းၼႆႉ သတိဝႆႉ ၺၢၼ်ႇၸႅင်ႈႁူႉဢၼ်ၼႆႉ။ ယုၵ်ႉၼၢမ်ႇၼွၼ်းၼႆႉ သတိဝႆႉ ၺၢၼ်ႇၸႅင်ႈႁူႉဢၼ်ၼႆႉ။ ယုၵ်ႉၼၢမ်ႇၼွၼ်းၼႆႉ သတိဝႆႉ ၺၢၼ်ႇၸႅင်ႈႁူႉဢၼ်ၼႆႉ။ မိူဝ်ႈၶဝ်ႈၼွၼ်းၵေႃႈ မတ်ႉတြႃးသေၼွၼ်းဝႃႈ ဢတ်ႉတသၼ်ႇတေႃး ပတသၼ်ႇတေႃး မေႇတိ ပၸႃႇၼႃႇတိ ဝႃႈ လၢႆးပီႈဝႅပ်ႈ ႁဵတ်းၵၢၼ်တြႃး ဝႃႈ မိူဝ်ႈၼၼ်ႉၼႆႉ ပဵၼ်ၼၢႆးမႁႃႇသီႇ မိူဝ်ႈၶႂ်ႈလူမ်ၶဝ်ႈမႃးတီႈၼႆႈယဝ်ႉၼႆ ၶိုၼ်ႈမႃးတွင်ႉဢၼ်ဢဵင် မၢၵ်ႇႁူဝ်ၸႂ်ႁဝ်း ၼႆႉပဵၼ်ငဝ်ႈ ၵမ်းၼႆႉၶိုၼ်းသုတ်းၵႂႃႇ ဢၼ်ဢဵင်ငဝ်ႈသၢႆၼီႈ ၸင်ႇဝႃႈ မိူဝ်ႈႁဝ်းလွၼ်းၼၼ်ႉ လူမ်ဢၼ်ၼႆႉၼႆႉၵေႃႈ ပေႃးႁဝ်းဢဝ်မိုဝ်းႁဝ်းတၢင်ႇၼိူဝ် ပိမ်ႉႁဝ်း တၢင်ႇၼိူဝ်ပုမ်ႁဝ်းၼႆႉၼႆႉ မၼ်းထၢင်ႇၸႅင်ႈၼႆႉ ၸင်ႇဝႃႈ မႁႃႇသီႇမႃးမတ်ႉတီႈငဝ်ႈသၢႆၼီႈ ႁွင်ႉဝႃႈ ပီႈဝႅပ်ႈ ႁွင်ႉသင် ၸိူဝ်းယၢမ်ႈၶဝ်ႈမႁႃႇသီႇၼၼ်ႉၼႆႉ လူဝ်ႇမႃးမတ်ႉတီႈၼႆႈ ၼင်ႇၼႆၵေႃႈ ႁႂ်ႈသတိလီၵႂႃႇၼႃႇ ၸင်ႇဝႃႈ ပီႈဝႅပ်ႈၼႆႉပဵၼ်ယုၵ်ႉ ဢၼ်ႁူႉၼႆႉပဵၼ်ၼၢမ်ႇ ပဵၼ်ၽႂ်ပီႈဝႅပ်ႈ ယုၵ်ႉၼၢမ်ႇပီႈဝႅပ်ႈၼႆႉ သတိဝႆႉ ၺၢၼ်ႇၸႅင်ႈႁူႉဢၼ်ၼႆႉ။ ယုၵ်ႉၼၢမ်ႇပီႈဝႅပ်ႈၼႆႉ သတိဝႆႉ ၺၢၼ်ႇၸႅင်ႈႁူႉဢၼ်ၼႆႉ။ ယုၵ်ႉၼၢမ်ႇပီႈဝႅပ်ႈၼႆႉ သတိဝႆႉ ၺၢၼ်ႇၸႅင်ႈႁူႉဢၼ်ၼႆႉ။ ပတသၼ်ႇတေႃးဝႃႈ ဢတ်ႉတသၼ်ႇတေႃး မေႇတိ ပၸႃႇၼႃႇတိ ဝႃႈ လူမ်ၶဝ်ႈဢွၵ်ႇ ႁဵတ်းၵၢၼ်တြႃး ႁဵတ်းႁိုဝ် လူမ်ၶဝ်ႈဢွၵ်ႇ ႁဵတ်းၵၢၼ်တြႃး။ ၵမ်းၼႆႉ ဢၼ်ၶဝ်ႈပဵၼ်ထႆးဢဝ် ၸႂ်ႈၼေႃႈ။ လူမ်ၶဝ်ႈၼႆႉ ႁဝ်းမႃးမတ်ႉတီႈပိင်ႇၵုလင်ႇ ဢဝ်သတိမႃးဝႆႉတီႈၼႆႈ လူမ်ၶဝ်ႈၼႆႉ မၼ်းမႃးတွင်ႉတီႈၼႆႈ ယဵၼ်မႃး။ ၵမ်းၼႆႉ ပေႃးဝႃႈၶဝ်ႈတၢင်းၼႂ်းၼႆႉ မၼ်းမႆႈဢဝ်သေ ၸႃႉ ထႃႇသီႇပၢႆးမႆႈဢဝ်ၼႆႉ မိူဝ်ႈဢွၵ်ႇမႃးၶိုၼ်းၼႆႉ တေမႆႈ ၼႃႈတွင်ႉတီႈၼႆႈၼႆႉ ၸင်ႇဝႃႈႁဝ်းမႃးဢဝ်တီႈၼႆႈ ႁွင်ႉဝႃႈ လူမ်ၶဝ်ႈလူမ်ဢွၵ်ႇ ႁွင်ႉသင် ၼၢႆးသမ်ႉပဵၼ်ၼၢႆးမိူင်းၵူၼ်း မိူင်းသင် ၸဝ်ႈသုမႃႇဝႃႈ မိူင်းၵူၼ်းသင် ၽႂ်ၵေႃႈယၢမ်ႈၽႅဝ် ၸႂ်ႈ မိူင်းၵူၼ်းဢဝ်ထႆးၼႆႉ ၸင်ႇဝႃႈတီႈၼႆႈၵေႃႈ ၼင်ႇလူမ်ၼႆႉၵေႃႈ ပဵၼ်ယုၵ်ႉတြႃးၵူၺ်း၊ ၼင်ႇပီႈဝႅပ်ႈၼႆႉၵေႃႈ ပဵၼ်ယုၵ်ႉတြႃးၵူၺ်း၊ ၼင်ႇႁူႉၼၼ်ႉ ပဵၼ်ၼၢမ်ႇတြႃး ၸႂ်ႈဢေႃႈ။ မႁႃႇပုၵ်ႉသီႇပႃးၸိူဝ်းၼႆႉ ပဵၼ်ယုၵ်ႉတြႃး ၸင်ႇဝႃႈ လူမ်ၶဝ်ႈ ဢဝ်သတိမတ်ႉ၊ လူမ်ဢွၵ်ႇ ႁူႉဢဝ်ၼႆႉ ဢဝ်သတိမႃးၼႆႉ ၸင်ႇဝႃႈ ယုၵ်ႉၼၢမ်ႇ ၸႂ်ႈ။ ၵမ်းၼႆႉ ၼင်ႇယုၵ်ႉတြႃးၼႆႉၵေႃႈ မၼ်းဢိင်ပိုင်ႈၼၢမ်ႇတြႃးၵူၺ်းၵေႃႈ ၼင်ႇၼၢမ်ႇတြႃး ၼင်ႇၸႂ်ႁူႉဢၼ်ၵေႃႈ ဢိင်ပိုင်ႈယုၵ်ႉတြႃးၵူၺ်းၵေႃႈ ဝႃႈတူၺ်း လူမ်ၶဝ်ႈဢွၵ်ႇၼႆႉ ပဵၼ်ယုၵ်ႉ ဢၼ်ႁူႉၼႆႉပဵၼ်ၼၢမ်ႇ ပဵၼ်ၽႂ်ၶဝ်ႈဢွၵ်ႇ ယုၵ်ႉၼၢမ်ႇၶဝ်ႈဢွၵ်ႇၼႆႉ သတိဝႆႉ ၺၢၼ်ႇၸႅင်ႈႁူႉဢၼ်ၼႆႉ။ ယုၵ်ႉၼၢမ်ႇၶဝ်ႈဢွၵ်ႇၼႆႉ သတိဝႆႉ ၺၢၼ်ႇၸႅင်ႈႁူႉဢၼ်ၼႆႉ။ ယုၵ်ႉၼၢမ်ႇၶဝ်ႈဢွၵ်ႇၼႆႉ သတိဝႆႉ ၺၢၼ်ႇၸႅင်ႈႁူႉဢၼ်ၼႆႉ။ ပုင်ႇသၼ်ႇတေႃးဝႃႈ ပုင်ႇသၼ်ႇတေႃး မေႇတိ ပၸႃႇၼႃႇတိ ဝႃႈ မိူဝ်ႈၵိၼ်ၼၼ်ႉ ႁဵတ်းၵၢၼ်တြႃး ႁဵတ်းႁိုဝ်။ တႄႉဝႃႈ ဢၼ်ႁဝ်းတေၵိၼ်ၼႆႉၼႆႉ မၼ်းပဵၼ်ယုၵ်ႉတြႃးၼႃႇလၢႆ မိူဝ်ႈၵေႃႈပဵၼ်ယုၵ်ႉတြႃး ၵမ်းဝၢၼ်ႇ ၵမ်းၵွၵ်ႇ ၵမ်းထူႇ ၵမ်းၸူဝ်ႈ ၸိူဝ်းၼႆႉၼႆႉ ၵွၼ်ႇႁဝ်းၼႆႉ ပဵၼ်ယုၵ်ႉတြႃး ၸႂ်ႈၼေႃႈ။ ၵမ်းၼႆႉ ပေႃးဝႃႈမႃးသလႄႈသူ ပေႃးဢေႃႈ လႆႈၸၢင်ႈဢႃႈၼႆ ႁူႉၵမ်းလဵဝ် ႁူႉဢႃႈ ႁူႉဢႃႈ ပေႃးၸၢင်ႈဢဝ်ၵိူဝ်သႂ်ႇ လႄႈ ႁူႉဢႃႈ ၼၢမ်ႇတြႃး ႁူႉဢႃႈ ၵမ်းၼႆႉ ၸင်ႇဢေႃႈ ပေႃးၸဵမ်ၵေႃႈ ႁူႉဝႃႈၵိူဝ်ၸဵမ် ၶိုၼ်းဢဝ်ၼမ်သႂ်ႇပႅင်း ၼင်ႇၼႆ ၸင်ႇဝႃႈ ယုၵ်ႉတြႃး ၼၢမ်ႇတြႃး ပဵၼ်ၸွမ်းၵၼ် လူႉၸွမ်းၵၼ် ဝႃႈ ၸင်ႇဝႃႈ ပေႃးႁူႉဢဝ် ၵိူဝ်ၸၢင်ႈၵေႃႈ ႁဝ်းဢိုၼ်ၵႂႃႇ၊ ၵိူဝ်ၸဵမ်ၵေႃႈ ဢိုၼ်ၵႂႃႇ၊ ဢရသႃႇဢၼ်ၼႆႉ လူႉၵႂႃႇ လူႉဢၢင်ႈလူႉဢႃႈ။ ၸင်ႇဝႃႈ ပဵၼ်လူႉဝႃႈ မိူဝ်ႈၵိၼ်ၵေႃႈ ႁဵတ်းၵၢၼ်တြႃး၊ ဢၼ်ၵိၼ်ၼႆႉပဵၼ်ယုၵ်ႉ၊ ဢၼ်ႁူႉၼႆႉပဵၼ်ၼၢမ်ႇ၊ ပဵၼ်ၽႂ်ၵိၼ်၊ ယုၵ်ႉၼၢမ်ႇၵိၼ်ၼႆႉ သတိဝႆႉ ၺၢၼ်ႇၸႅင်ႈႁူႉဢၼ်ၼႆႉ။ ယုၵ်ႉ ႁွင်ႉဝႃႈ သတိပထၢၼ်ႇ။ ႁွင်ႉသင်။ သတိပထၢၼ်ႇ ဝႃႈ ယူႇၸွမ်းသတိတြႃး။ ဢဝ်မႃးပဵၼ်ယေႃးၵီႇယဝ်ႉၼႆႉ သတိယင်းၵႃႈႁိုဝ် သတိမၼ်ႈၵႃႈႁိုဝ်ၵေႃႈ ပိင်ႇၺႃႇလႅင်ၵႃႈၼၼ်ႉ ပိင်ႇၺႃႇယႂ်ႇၵႃႈၼၼ်ႉဝႃႈ။ ၵမ်းၼႆႉ ၼင်ႇသတိပထၢၼ်ႇၼႆႉၼႆႉ ၶိုၼ်းမႃးၶဝ်ႈၶၼ်ႇထႃႇ မႃးၶဝ်ႈသင် ၶဝ်ႈၶၼ်ႇထႃႇ ဝႃႈတူၺ်း ရူႇပၶၼ်ႇထႃႇ ယုပ်ႈတြႃးၸူးၵွင်ႈ တဵၼ်ႈလူႉ။ ဝေႇတၼႃႇၶၼ်ႇထႃႇ ၶၢမ်ႇၸႃးၸူးၵွင်ႈ ပဵၼ်လူႉ။ သိင်ႇၺႃႇၶၼ်ႇထႃႇ မၢႆတွင်းၸူးၵွင်ႈ ပဵၼ်လူႉ။ သင်ႇၶႃႇရၶၼ်ႇထႃႇ လႅင်လၢႆၸူးၵွင်ႈ ပဵၼ်လူႉ။ ဝိၺ်ႇၺႃႇၼၶၼ်ႇထႃႇ ၸႂ်ႁူႉၸူးၵွင်ႈ ပဵၼ်လူႉ။ ၵမ်းၼႆႉ ႁဝ်းမႃးတူၺ်း ၶၼ်ႇထႃႇသမ်ႉမီးႁႃႈပႃး မီးလၢႆပႃး ႁႃႈပႃး။ ၵမ်းၼႆႉ သတိပထၢၼ်ႇသမ်ႉမီးသီႇပႃး လၢႆပႃး သီႇပႃး။ မႃးဝႃႈတူၺ်း ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ပေႃးဢဝ်သတိဝႃႈ မီးသီႇပႃး လၢႆပႃး သီႇပႃး။ ၵမ်းၼႆႉ ႁဝ်းမႃးတူၺ်း ၵႃႇယ ၵႃႇယၼႆႉ ပဵၼ်တူဝ် ပဵၼ်သင် ပဵၼ်တူဝ်။ ဢၼုပတ်ႉသၼႃႇ လူဝ်ႇႁၼ်လူဝ်ႇတူၺ်းဝႃႈ။ ဢဝ်သင်တူၺ်း ဢဝ်သတိတူၺ်းတူဝ်ဝႃႈ။ ဢဝ်သတိတူၺ်းတူဝ်။ ၵမ်းၼႆႉ တူဝ်ၼႆႉ ပေႃးဢဝ်လႄႈ ၶၼ်ႇထႃႇဝႃႈ ႁွင်ႉဝႃႈ ရူႇပ။ ဢဝ်သင် ၸိူဝ်းၼႆႉ ပဵၼ်ယုပ်ႈတြႃးမႃးမူတ်း။ တီႈဢဝ်ၸိၵ်းႁူဝ်တူဝ်ပၢႆတိၼ် ၸိူဝ်းၼႆႉ ယုပ်ႈတြႃး။ ၵမ်းၼႆႉ ပေႃးဢဝ်သတိ ၸဵမ်ၶၼ်ႇထႃႇ မႃးတူၺ်းၵၼ် ဢဝ်သတိတူၺ်းၶၼ်ႇထႃႇ ဢဝ်သင်တူၺ်း ၵႃႇယၵေႃႈပဵၼ်တူဝ် ၵႃႇယၵေႃႈပဵၼ်ၶၼ်ႇထႃႇ။ ၵမ်းၼႆႉ မၢႆသွင် ဝေႇတၼႃႇ ဝႃႈ ၶၢဝ်းယၢမ်းႁဝ်းတီႈလင်ဢၼ်ၼႆႉ ပဵၼ်သုၶဝေႇတၼႃႇ။ ဝေႇတၼႃႇ ပဵၼ်ပႃးပေႃႈၼႆႉ ႁဝ်းယႃႇပေမုင်ႈမွင်း။ ၵမ်းၼႆႉ ပေႃးလင်ႁိုင်မႃး ၶၢႆးမႃး ၸမ်လႆႈမႃးၼႆႉ ဝေႇတၼႃႇပေႃႇ ႁွင်ႉဝႃႈ တုၵ်ႉၶဝေႇတၼႃႇ။ ဢဝ်သင် ၸင်ႇဝႃႈ ၼင်ႇသုၶဝေႇတၼႃႇၵေႃႈလီ တုၵ်ႉၶဝေႇတၼႃႇၵေႃႈလီ ဢဝ်သတိတူၺ်းဝေႇတၼႃႇ ဝႃႈ ဢဝ်သတိတူၺ်းဝေႇတၼႃႇ။ ၵမ်းၼႆႉ ၼႂ်းၶၼ်ႇထႃႇၼႆႉ ဝေႇတၼႃႇၶၼ်ႇထႃႇ ဝႃႈ ပေႃးလင်ႁိုင်မႃးၼႆႉ ဝေႇတၼႃႇမႃးၵွင်ႈဢဝ်လႄႈ ဢမ်ႇၸႂ်ႈ။ တိူဝ်ႉတီႈလႂ် ၵွင်ႈတီႈၼၼ်ႈ၊ တိူဝ်ႉတီႈလႂ် ဝေႇတၼႃႇယႂ်ႇတီႈၼၼ်ႈ၊ တိူဝ်ႉတီႈလႂ် ဝေႇတၼႃႇပေႃႇတီႈၼၼ်ႈ။ ၼႂ်းၶၼ်ႇထႃႇႁႃႈပႃး။ ၵမ်းၼႆႉ မၢႆသၢမ် ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ဢဝ်သတိတူၺ်းၸႂ်။ ဢဝ်သင်တူၺ်း။ ၵမ်းၼႆႉ ၸႂ်ႁဝ်း ၶၢဝ်းယၢမ်းႁဝ်းယူႇဝႆႉ ၸႂ်ႁဝ်းပဵၼ်ႁိုဝ်ဝႆႉ ၼေႃႈ တူၺ်းယဝ်ႉ။ ၵမ်းၼႆႉ ၶၢဝ်းယၢမ်းႁဝ်း ဢႃးထုတ်ႉတြႃးၼႆႉ ၸႂ်ႁဝ်းၼႆႉ တိုၼ်းၵတ်းယဵၼ်ဢဝ်။ ဢေႃႈ ဢၼ်ပဵၼ်တၢင်းလိူတ်ႇမႆႈၼၼ်ႉ ပဵၼ်ၸႂ်တေႃးသ။ ၸႂ်သင်။ ၶၢဝ်းယၢမ်းႁဝ်း ဢႃးထုတ်ႉတြႃးၼႆႉ ပဵၼ်ၸႂ်မဵတ်ႉတႃႇ။ ဢေႃႈ ပဵၼ်ၸႂ်မဵတ်ႉတႃႇဝႆႉဢေႃႈ၊ ပဵၼ်ၸႂ်ၵတ်းယဵၼ်ဝႆႉဢေႃႈ။ ဢေႃႈ ဢၼ်ႁဵတ်းႁႂ်ႈႁဝ်းလိူတ်ႇမႆႈၼၼ်ႉ ပဵၼ်ၸႂ်သေႃးၵ။ ၸႂ်သင်။ ဢေႃႈ ၶၢဝ်းယၢမ်းၼင်ႇၼႆ ႁဝ်းၵၢင်ႈၼႂ်းၸႂ်သေႃးၵၼႆႉ လူဝ်ႇတူၺ်းၸိူင်ႉၼႆၼႆႉ။ ၵမ်းၼႆႉ သိုပ်ႇတူၺ်းထႅင်ႈ ၸႂ်မေႃးႁ ႁဝ်းငဝ်လွၼ်။ ၵမ်းၼႆႉ ဢေႃႈ ၶၢဝ်းယၢမ်းၼင်ႇၼႆ ႁဝ်းပဵၼ်ၸႂ်သတိဝႆႉ၊ ႁဝ်းပဵၼ်ၸႂ်ပိင်ႇၺႃႇဝႆႉ၊ လူမ်းၶဝ်ႈၵေႃႈႁူႉ။ ၵမ်းၼႆႉ တူၺ်းဝေႇတၼႃႇၵေႃႈၸႅင်ႈၼႆႉ ၶၢဝ်းယၢမ်းၼင်ႇၼႆ ႁဝ်းပဵၼ်ၸႂ်မေႃးႁ ႁဝ်းၵၢင်ႈၼႂ်းၸႂ်မေႃးႁၼႆႉ ဢဝ်သတိတူၺ်းၸႂ်။ ဢဝ်သင်တူၺ်း။ ၼႂ်းၶၼ်ႇထႃႇႁႃႈပႃးၼႆႉ ႁွင်ႉဝႃႈ ဝိၺၢၼ်ႇၼၶၼ်ႇထႃႇ ဝႃႈ ၸႂ်ႁူႉၸူးၵွင်ႈၼႆႉ ႁဝ်းတူၺ်းတီႈလႂ်ၵေႃႈ ၸႂ်ႁဝ်းၼႆႉ ၵေႃႈၸူးတီႈၼၼ်ႈၼႃႇ ၸဝ်ႈၼေႃႈ။ ၸႂ်ႁဝ်းၼႆႉ မႃးၶွၼ်ႉၼႆႉဢၼ်လဵဝ် မႃးၶွၼ်ႉဝႆႉတီႈလဵဝ်။ ၶၢဝ်းယၢမ်းၸႂ်ၵတ်းယဵၼ်ၼႆႉၵေႃႈ ပဵၼ်ၸႂ်ၵတ်းယဵၼ်ဢၼ်လဵဝ်။ ပေႃးၶၢဝ်းယၢမ်းၸႂ်လိူတ်ႇမႆႈၵေႃႈ ၸႂ်လိူတ်ႇမႆႈဢၼ်လဵဝ်ၼႆႉ ၸင်ႇဝႃႈၸႂ်ႁဝ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆႉ ဢဝ်သတိတူၺ်းၸႂ်။ ဢဝ်သင်တူၺ်း။ ၵႃႇမေႇ ထမ်ႇမႃႇၼုပသ်သၼႃႇ သတိပထၢၼ်ႇ ထမ်ႇမႃႇ ပဵၼ်သၽေႃးတြႃး ပဵၼ်သင်။ ၼႂ်းၶၼ်ႇထႃႇၼႆႉ ႁွင်ႉဝႃႈ သင်ႇၶႃႇရၶၼ်ႇထႃႇ ဝႃႈ သင်ႇၶႃႇရ ၼႂ်းတူဝ်ၵေႃႈ လႅၵ်ႈလၢႆႈၽႂ်း တၢင်းၼွၵ်ႈတူဝ်ၵေႃႈ လႅၵ်ႈလၢႆႈၽႂ်းၼႆႉ ဢၼ်လႅၵ်ႈလၢႆႈၼၼ်ႉၼႆႉ ဢဝ်သတိႁူႉၸွမ်း ဢဝ်သတိႁၼ်ၸွမ်းၼႆႉ ၸင်ႇဝႃႈ သၽေႃးတြႃးၸိူဝ်းၼႆႉ။ ၵမ်းၼႆႉ ႁဝ်းဢဝ်သတိသီႇပႃး မႃးၶွၼ်ႉၶၼ်ႇထႃႇႁႃႈပႃး ဝႃႈတူၺ်း ၵႃႇယႃႇၼုပသ်သၼႃႇ သတိပထၢၼ်ႇ ဢဝ်သတိ တူၺ်းၶၼ်ႇထႃႇ တူၺ်းႁႂ်ႈႁၼ် တူၺ်းႁႂ်ႈႁူႉ တူၺ်းႁႂ်ႈႁၼ်ပဵၼ်ၼူႉ ပဵၼ်ၼူႉႁူႉမႃး ငႅၼ်ႇၶဝ်ႈပႃး ၸႅၵ်ႇယုၵ်ႉၼၢမ်ႇႁဝ်းႁႃး ဝေႇတၼႃႇ ၼုပသ်သၼႃႇ သတိပထၢၼ်ႇ ဢဝ်သတိ တူၺ်းဝေႇတၼႃႇ တူၺ်းႁႂ်ႈႁၼ် တူၺ်းႁႂ်ႈႁူႉ တူၺ်းႁႂ်ႈႁၼ်ပဵၼ်ၼူႉ ပဵၼ်ၼူႉႁူႉမႃး ငႅၼ်ႇၶဝ်ႈပႃး ၸႅၵ်ႇယုၵ်ႉၼၢမ်ႇႁဝ်းႁႃး ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ ဢဝ်သတိ တူၺ်းၸႂ်ႁဝ်း တူၺ်းႁႂ်ႈႁၼ် တူၺ်းႁႂ်ႈႁူႉ တူၺ်းႁႂ်ႈႁၼ်ပဵၼ်ၼူႉ ပဵၼ်ၼူႉႁူႉမႃး ငႅၼ်ႇၶဝ်ႈပႃး ၸႅၵ်ႇယုၵ်ႉၼၢမ်ႇႁဝ်းႁႃး ထမ်ႇမႃႇၼုပသ်သၼႃႇ သတိပထၢၼ်ႇ ဢဝ်သတိ တူၺ်းယုၵ်ႉၼၢမ်ႇ တူၺ်းႁႂ်ႈႁၼ် တူၺ်းႁႂ်ႈႁူႉ တူၺ်းႁႂ်ႈႁၼ်ပဵၼ်ၼူႉ ပဵၼ်ၼူႉႁူႉမႃး ငႅၼ်ႇၶဝ်ႈပႃး ၸႅၵ်ႇယုၵ်ႉၼၢမ်ႇႁဝ်းႁႃး ၼင်ႇၵႃႈဝႃႈမႃး ၸိူဝ်းသီႇပႃး သတိပထၢၼ်ႇတြႃး သတိပထၢၼ်ႇ သဵၼ်ႈတၢင်းမၢၼ်ႇ ယေႃးၵီႇၸႅင်ႈဢေႇၵၢၼ်ႇ ဢေႇၵၢၼ်ႇၸႅင်ႈမႃး သတိပႃး ၼိပ်ႉပၢၼ်ႇၸမ်ဝၼ်းၵႃး ၸမ်မႃး ၸမ်မႃး။ ပေႃးၸႅင်ႈၸွမ်းသတိၼႆႉၼႆႉ ၽြႃးပဵၼ်ၸဝ်ႈ ဢမႃႇၶမ်း 7 ဝၼ်းၼႆႉ လၢႆဝၼ်း ၸိူဝ်းငႅၼ်ႇလီသႃႇ 7 ဝၼ်း ၼင်ႇႁဝ်းပႆႇပႃးတီႈ ပၸ်ႉၸိမ ပၸ်ႉၸိမ ပုရိၵပုၵ်ႉၵူဝ်ႇ ဝႃႈ ပုၵ်ႉၵူဝ်ႇၵမ်းလိုၼ်းသုတ်းၼၼ်ႉၼႃႇ ပုၵ်ႉၵူဝ်ႇၵမ်းလိုၼ်းသုတ်းၼၼ်ႉၼႆႉ ပႆႇဝႃႈ 7 ဝၼ်းၵွၼ်ႇ ထွမ်ႇတြႃး လႆႈတြႃးၵမ်းလဵဝ် ၸဝ်ႈၼေႃႈ။ ပေႃးဝႃႈထွမ်ႇတြႃးသၸ်ႉၸႃႇၼႆႉ လၢႆၸူဝ်ႈလၢႆၸႃႉၸိူဝ်းၼၼ်ႉ ၶဝ်ပေႃးထွမ်ႇမႃး ၶဝ်ပေႃးၸႅင်ႈမႃး ၶဝ်ပေႃးၵမ်မႃး မိူဝ်ႈၽြႃးပဵၼ်ၸဝ်ႈသူႇပူၼ်ႉမႃးၸိူဝ်းၼၼ်ႉ ၸိူဝ်းဢေႇတတၵ်ႉ ပုၵ်ႉၵူဝ်ႇဢေႇတတၵ်ႉ ၼင်ႇပွႆႉတူႈၵုင်ႇတူႈဢၼ်ဝႃႈၼႆႉ ၸဵမ်မိူဝ်ႈၽြႃးပဵၼ်ၸဝ်ႈသူႇပူၼ်ႉမႃးၸိူဝ်းၼၼ်ႉ ၶဝ်ပေႃးလႆႈလူႇမႃး လႆႈတၢၼ်းမႃး လႆႈၸႅင်ႈမႃး လႆႈဢႃးထုတ်ႇမႃးယဝ်ႉ။ ထိုင်ၽြႃးပဵၼ်ၸဝ်ႈၵေႃးတမမႃးၼႆႉ ပႃႇရမီႇၶဝ်ၵေႃႈတဵမ် ႁႅင်းသတ်ႉထႃႇၶဝ်ၵေႃႈယႂ်ႇ ၺၢၼ်ႇၶဝ်ၵေႃႈၵဵဝ်ႇၼႆႉ ပေႃးထွမ်ႇတြႃးၵေႃႈ လႆႈတြႃးၵမ်းလဵဝ်ၼႆႉ။ ၵမ်းၼႆႉ ၼင်ႇႁဝ်းၵေႃႈ ပွင်ႇဝႃႈ ၶၢဝ်းယၢမ်းၼင်ႇၼႆ ႁဝ်းမႃးသၢင်ႈဝႆႉ ၸိူဝ်ႉၽၼ်းမၢၵ်ႇၽူဝ်ႇ ၸိူဝ်ႉဝႃႈၼင်ႇ ၸင်ႇဝႃႈ ႁဝ်းမႃးၽင်တမ်းဝႆႉ ၸိူဝ်ႉၽၼ်းမၼ်း။ ၵမ်းၼႆႉ ပေႃးဝႃႈ သတိၼႆႉ ၵွပ်ႈပိူဝ်ႈသင် မၼ်းၸမ်ၼိပ်ႉပၢၼ်ႇ၊ သတိၼႆႉ မၼ်းတွႆႇပိင်ႇၺႃႇ တွႆႇသင်၊ ၸင်ႇဝႃႈ သတိၼႆႉ မၼ်းယူႇၸွမ်းပိင်ႇၺႃႇဝႃႈ။ ပေႃးသတိလီၵေႃႈ ပိင်ႇၺႃႇႁဝ်းလီယဝ်ႉ ၺၢၼ်ႇႁဝ်းလီယဝ်ႉၼႆ။ ၵမ်းၼႆႉ မႃးတူၺ်းၵၼ် ၵႃႇယပဵၼ်တူဝ် ပဵၼ်သင်၊ ပဵၼ်တူဝ် ဢဝ်သတိတူၺ်းတူဝ်။ လႄႈ ၶၼ်ႇထႃႇႁႃႈပႃး ရူႇပၵေႃႈပဵၼ်တူဝ် ပဵၼ်သင်၊ ရူႇပၵေႃႈပဵၼ်တူဝ် ၸင်ႇဝႃႈ ရူႇပၶၼ်ႇထႃႇ ၶၼ်ႇထႃႇဢၼ်မႃးၸူးၵွင်ယူႇၼႆႉ ပဵၼ်ယုၵ်ႉတြႃးဢၼ်ၼိုင်ႈၼႆ ၸင်ႇဝႃႈ ရူႇပဢေႇ ၵႃႇယဢေႇ ပဵၼ်တူဝ်လဵဝ်။ ပဵၼ်သင်ပဵၼ်ၼႃႇ၊ ၵႃႇယၵေႃႈပဵၼ်တူဝ် ရူႇပၵေႃႈပဵၼ်တူဝ်၊ ဢၼ်ၼိုင်ႈဢဝ်သတိတူၺ်းတူဝ် ဢၼ်ၼိုင်ႈသမ်ႉ ဢဝ်ပိင်ႇၺႃႇတူၺ်းတူဝ် ၸႂ်ႈဢေႃႈ ၸင်ႇဝႃႈ သတိပိင်ႇၺႃႇ။ ၵမ်းၼႆႉ မၢႆသွင် ဝေႇတၼႃႇၼုပတ်ႉသၼႃႇ ဢဝ်သတိတူၺ်းဝေႇတၼႃႇ ဢဝ်သင်တူၺ်း။ ၵမ်းၼႆႉ ၼင်ႇၼႆသမ်ႉ ဝေႇတၼႃႇၶၼ်ႇထႃႇ ဝေႇတၼႃႇၶွၼ်ႈ လင်တီႈလႂ်ၵေႃႈ ၶွၼ်ႈတီႈၼၼ်ႈ တိူဝ်ႉတီႈလႂ်ၵေႃႈ ၶွၼ်ႈတီႈၼၼ်ႈ ဝႃႈ ဢဝ်သတိတူၺ်းဝေႇတၼႃႇ ဢဝ်ပိင်ႇၺႃႇၸႅၵ်ႇဝေႇတၼႃႇ ပဵၼ်တြႃးတွႆႇလဵဝ်။ ဢၼ်ၼိုင်ႈမႃးၼႂ်းသတိပထၢၼ်ႇ ဢၼ်ၼိုင်ႈမႃးၼႂ်းပတိၸ်ႉၸသမုပ်ႉပၢတ်ႈ။ ၵမ်းၼႆႉ မၢႆသၢမ်မႃး စိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ဝႃႈ ဢဝ်သတိတူၺ်းၸႂ် ဢဝ်သင်တူၺ်း။ ၸႂ်ႁဝ်း ၶၢဝ်းယၢမ်းၼင်ႇၼႆ ၶၢဝ်းယၢမ်းႁဝ်း လင်တြႃးၼၼ်ႉ ႁဝ်းတိုၼ်းႁူႉလႆႈဢေႃႈ။ ၼႆႉ လင်ၸႂ်ၵႂႃႇယဵၼ် ဢၼ်ၼႆႉႁွင်ႉဝႃႈ ထၢၼ်ႇမႅတ်ႉတႃႇ။ ထၢၼ်ႇသင်။ ထၢၼ်ႇမႅတ်ႉတႃႇၼႆႉၼႆႉ မၼ်းၸမ်ဝႆႉ ၼိရေႃးထ ၼိရေႃးထၵေႃႈ တႃႇတေၵတ်းယဵၼ် ဢၼ်ၸိုၼ်ႈၸၢင်ႇမူတ်းသႂ်ၼၼ်ႉ လေႃးၽလူဝ်ႇယဵၼ် တေႃးသလူဝ်ႇယဵၼ် မေႃးႁလူဝ်ႇယဵၼ်ၼႆႉ။ ၵမ်းၼႆႉ ဢၼ်ပဵၼ်ၸႂ်ႁဝ်း ဢၼ်ပဵၼ်ယူႇၼႂ်းပိတ်ႉၸုပၢၼ်ႇၼႆႉ ႁွင်ႉဝႃႈ ဝိၺိၺ်ႇ ႁွင်ႉသင်။ ဝိၺိၺ်ႇ ဢၼ်ပဵၼ်ဢၼ်လူႉ ၸိူဝ်းၼႆႉၼႆႉ ပေႃးၸႂ်ႁဝ်း ဢႃႇယုင်ႇပေႃႇမႃးၼႆႉ ႁဝ်းတူၺ်းတီႈလႂ်ၵေႃႈ လူႉတီႈၼၼ်ႈၼေႃႈ မၼ်းၵိုမ်း။ တူၺ်းတီႈတႃၵေႃႈ လူႉတီႈတႃ၊ တူၺ်းတီႈႁူၵေႃႈ လူႉတီႈႁူ။ ႁဝ်းၶိုၼ်းတူၺ်းၼေႃႈ ငိၼ်းၼႃႇ ငိၼ်းၼႃႇ ငိၼ်းၶႃႈၼႃႇ။ ပေႃးလူႉၵႂႃႇၸိူင်ႉၼႆ သဵင်တင်းလွၵ်းဢွမ်ႇၵေႃႈ ငိၼ်းဢဝ် လူႉဢဝ် ငိၼ်းၵႂႃႇဢဝ် လူႉဢဝ်ၼႆႉ ၸင်ႇဝႃႈ ဢႃႇယုင်ႇတၢင်းၼႂ်း ဢႃႇယုင်ႇတၢင်းလွတ်ႈ ၸင်ႇဝႃႈ သေႃးတဝိၺိၺ်ႇ ၸႂ်ၼေႃႈ ၸႂ်ႁူႉလူႉယဝ်ႉ ဝႃႈ ၸင်ႇဝႃႈ ဝိၺိၺ်ႇလၵ်ႉၶၼႃႇ တူၺ်းၸႂ်ၼႂ်းပိတ်ႉၸုပၢၼ်ႇ။ ၵမ်းၼႆႉ ၶိုၼ်းမႃးတႅင်ႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ ဝႃႈ ဢဝ်သတိတူၺ်းသၽေႃးတြႃး သၽေႃးတြႃး ဢၼ်လႅၵ်ႈလၢႆႈၶၢႆႉပိူင် ၵူႈၶၢဝ်းယၢမ်းၼၼ်ႉ ႁွင်ႉဝႃႈ သင်ႇၶႃႇရၶၼ်ႇထႃႇ ႁွင်ႉသင်။ သင်ႇၶႃႇရၶၼ်ႇထႃႇ ၵႃႇယသင်ႇၶႃႇရ တူဝ်ႁဝ်းၵေႃႈလႅၵ်ႈလၢႆႈ၊ ဝၸီႇသင်ႇၶႃႇရ သူၽေႃႇၵေႃႈလၢတ်ႈယူႇ ၵူႈဝၼ်းၵူႈဝၼ်း ၵူႈၵမ်းၵေႃႈလႅၵ်ႈလၢႆႈ။ ၵမ်းၼႆႉ မၼေႃးသင်ႇၶႃႇရ ၸႂ်ႁဝ်းၵေႃႈ ဝူၼ်ႉယူႇတင်းဝၼ်း ပဵၼ်ၸႂ်သဵၼ်ႈၼိုင်ႈယဝ်ႉသဵၼ်ႈၼိုင်ႈ သဵၼ်ႈၼိုင်ႈယဝ်ႉသဵၼ်ႈၼိုင်ႈ ၸႂ်ႁဝ်းၵေႃႈလႅၵ်ႈလၢႆႈၼႆႉ ႁွင်ႉဝႃႈ သင်ႇၶႃႇရၶၼ်ႇထႃႇ ႁွင်ႉသင်။ ႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ ဝႃႈ ၶၼ်ႇထႃႇႁႃႈပႃး သတိပထၢၼ်ႇသီႇပႃး လၢႆပႃး သတိပထၢၼ်ႇသီႇပႃး။ ၵမ်းၼႆႉ ၵိုတ်းသင်ၼႆႉ ၵိုတ်း သဵင်ႇၺႃႇလၵ်ႉၶၼႃႇ ၵိုတ်းသင် သဵင်ႇၺႃႇ မၢႆတွင်း တွင်းယဝ်ႉ လူႉယဝ်ႉၼႆႉ မိူဝ်ႈႁဝ်းမႃးႁဵတ်းတြႃးၼႆႉၼႆႉ ႁဝ်းလူဝ်ႇပဵၼ်ပရမႃႇ ပဵၼ်သင် မိူဝ်ႈႁဝ်းယူႇၵူၼ်းႁိူၼ်းၼၼ်ႉတႄႉ ႁဝ်းပဵၼ်ပိင်ႇၺႃႇၼႆႉ ၸိူဝ်းၼႆႉပဵၼ်ၸိုဝ်ႈမူၼ်ႈမူတ်း ပေႃးထိုင်မႃး ၼႂ်းတြႃးၸိူဝ်းၼႆႉ ပိင်ႇၺႃႇၸိူဝ်းၼႆႉ သင်ၵေႃႈႁၼ်ဢၼ်လူႉမၼ်းၵႂႃႇ ဢၼ်ၼၼ်ႉၵေႃႈ မၼ်းၵိုမ်းၼႆႉ ၸိုဝ်ႈႁဝ်းၵေႃႈ ထိုင်ဝၼ်းၼိုင်ႈမႃး တေလူႉၵႂႃႇ၊ ၶူဝ်းၵေႃႈ ထိုင်ဝၼ်းၼိုင်ႈမႃး တေလူႉၵႂႃႇၼႆႉ ပိင်ႇၺႃႇၼႆႉ ပဵၼ်ၸိုဝ်ႈ ပဵၼ်သင် ပဵၼ်ၸိုဝ်ႈ။ ၵမ်းၼႆႉ ၼင်ႇၸိုဝ်ႈဢၼ်ၼႆႉ ၶူဝ်းၶွင်ဢၼ်ၼႆႉ ထိုင်ဝၼ်းၼိုင်ႈမႃးၼႆႉ ႁဝ်းႁၼ်ၼင်ႇဢၼ်လူႉမၼ်းၵႂႃႇၼၼ်ႉၼႆႉ ႁွင်ႉဝႃႈ ပရမႃႇ ႁွင်ႉသင် ပရမႃႇၼႆႉ ပဵၼ်လူႉ ပဵၼ်သင် မိူၼ်ၼင်ႇဝႃႈ လူမ်းၶဝ်ႈပေႃးလူႉၵႂႃႇ လူမ်းဢွၵ်ႇပေႃးလူႉ ၶူဝ်းၸိူဝ်းၵေႃႈ ႁဝ်းတၢင်ႇၵေႃႈဝႃႈ မၼ်ႈၵိုမ်းၼႆႉ မၼ်ႈၵိုမ်း။ ၵွပ်ႈပိူဝ်ႈသင် မၼ်ႈၵိုမ်းၼႆႉ ဢဝ်မၢၵ်ႇတႃႁဝ်းႁၼ်ၼႆႉ ထိုင်မၼ်း ထိုင်တူၺ်း ႁဝ်းၶိုၼ်းတူၺ်းၼေႃႈ မိူဝ်ႈႁဝ်းႁၼ်တီႈမၢၵ်ႇဢေႃႈ ႁိုင်မႃး ႁိုင်မႃး သဝ်းမႃး သဝ်းမႃး သဝ်းဢွင်ႇသဝ်းဢႃႈ မိူၼ်ၶူဝ်းႁဝ်းၼႆႉ ဢဝ် မိူဝ်ႈႁဝ်းလုင်းသိူဝ်ႈၶူဝ်းယေႃးၵီႇ သိုဝ်ႉမႃးဢၼ်မႂ်ႇၼေႃႈ မႃးလုင်းဝၼ်းၵႄႈ သဝ်းဢမ်ႇသဝ်းဢႃႈ။ ၶႆႈၸိူဝ်းၼႆႉ ပေႃးၸႃႉဝႆႉ ၸင်ႇဝႃႈ ႁဝ်းႁၼ်ၼင်ႇဢၼ်လူႉမၼ်းၼၼ်ႉၼႆႉ ႁွင်ႉဝႃႈ ၺၢၼ်ႇပရမႃႇ ႁွင်ႉၵၼ် ဝႃႈလူၺ်ႈသတိပိင်ႇၺႃႇ တွႆႇၵၼ်ၵႂႃႇ ၸဵဝ်းႁၼ်လူႉၶၼ်ႇထႃႇ ၶၼ်ႇထႃႇႁူႉမႃး သတိတြႃး ၸႅင်ႈယုၵ်ႉၼၢမ်ႇႁဝ်းႁႃး ၸႅင်ႈယုၵ်ႉၸႅင်ႈၼၢမ်ႇ သတိၶၢမ်ႇ ပိင်ႇၺႃႇလူဝ်ႇမေႃငၢမ်ႇ ပေႃးမေႃၸႅင်ႈမႃး တိတ်ႉထိတြႃး ဢမ်ႇမီးၼႂ်းတူဝ်ႁဝ်း ပေႃးတိတ်းတီႈႁၢႆ ႁဝ်းတွင်းမၢႆ ဝိၸိၵိတ်ႉသႃႇတၢႆ ဝိၸိၵိတ်ႉသႃႇ ၼႂ်းၶၼ်ႇထႃႇ ဢဝ်ၺၢၼ်ႇတုၵ်းပႅတ်ႈၵႂႃႇ တုၵ်းဢွၵ်ႇၼႄႁဝ်း ယႃႇပၼ်သဝ်း ၼႂ်းၶၼ်ႇထႃႇတူဝ်ႁဝ်း ပေႃးတုၵ်းဢွၵ်ႇၵႂႃႇ ၼႂ်းသမ်ႇသရႃႇ ဢပႄႇၵၢင်ႈယဝ်ႉၼႃႇ။ ၶၢဝ်းယၢမ်းၼင်ႇၼႆ ႁဝ်းၶတ်းၸႂ်မႃး တုၵ်းပႅတ်ႈတိတ်းတီႈ တူဝ်ၵဝ်ႇ ပေႃးဢဝ်ပရမတ်ႉတူၺ်းၵဝ်ႇၵေႃႈ ယင်းမီး မီးယုၵ်ႉမီးၼၢမ်ႇၼႆႉ ၶၢဝ်းယၢမ်းၺၢၼ်ႇၶဝ်ႈမႃး ႁဝ်းတုၵ်းပႅတ်ႈ။ ၵမ်းၼႆႉ ၶိုၼ်းမႃးတူၺ်းတႄႉ ၶၼ်ႇထႃႇမၼ်ႈၵိုမ်းၼႆႉ ၸွမ်းၼင်ႇၽြႃးပဵၼ်ၸဝ်ႈႁေႃးတႄႉ ႁဝ်းၵေႃႈလႆႈၸႅင်ႈတႄႉၼႆႉ ဢၵျွင်းသင်ၼင်ႇ ဢၵျူဝ်းသင်ၼင်ႇ ဝိၸိၵိတ်ႉသႃႇၵေႃႈ လွင်ႈတၢင်းတုမ်တုၵ်းပႅတ်ႈ။ ၵမ်းၼႆႉ ပေႃးဝႃႈႁဝ်းတုၵ်းၼႆႉ ၸူဝ်ႈၵႅပ်ႉၸူဝ်ႈၵမ်းဝႆႉၵေႃႈ ဢပႄႇၵၢင်ႈဢမ်ႇၵၢင်ႈဢႃႈ။ တြႃးသွင်ဢၼ်ၼႆႉ ႁွင်ႉဝႃႈ တြႃးၸၼ်တူၵ်းဢပႄႇ။ တြႃးသင် တြႃးၸၼ်တူၵ်းဢပႄႇ ဝႃႈဢၼ်တေပိၵ်ႉၼႂ်းဢပႄႇၼႆႉ သမ်ႉပဵၼ်ဝိပသ်သၼႃႇ။ ပဵၼ်သင် ၵွပ်ႈပိူဝ်ႈသင်ၼႆ ႁဝ်းဢဝ်သတိ ဢဝ်ပိင်ႇၺႃႇ မႃးႁႃတူၺ်း မႃးသွၵ်ႈတူၺ်း တၢင်းလႂ်ၵေႃႈ ယင်းမီးၵဝ် တၢင်းၼွၵ်ႈၵေႃႈ ယင်းမီးၵဝ်ၼႆႉ တၢင်းႁူႉၺၢၼ်ႇဢၼ်ၼႆႉ ပဵၼ်တၢင်းႁူႉဢၼ်မႃးၸူးမၵ်ႉၸူးၽူဝ်ႇ ၸူးသင် လင်ၵမ်းၵေႃႈ ၵႃႈၵမ်းဢေႃႈ ၸဝ်ႈၼေႃႈ။ ၼင်ႇၺၢၼ်ႇႁဝ်းၼႆႉ ၸိုဝ်ႈၽၼ်းမၵ်ႉ ၸိုဝ်ႈၽၼ်းၽူဝ်ႇ ၸင်ႇဝႃႈ မိူဝ်ႈႁဝ်းလင်တြႃး သတိႁဝ်းလီလီ သမႃႇထိႁဝ်းလီလီ ပေႃးသတိလီၵေႃႈ ပိင်ႇၺႃႇလီယဝ်ႉၼႆႉ ၸိုဝ်ႈၽၼ်းဢၼ်ၼႆႉ ႁဝ်းလူဝ်ႇၶတ်းၸႂ်ဢႃးထုတ်ႉတြႃး ဝႃႈတူၺ်း လေႃးၵ လေႃးၵ လီဢိၵ်ႇၸႃႉ သၽႃႇဝၸွမ်းၵၼ် ၸွမ်းၵၼ်ပဵၼ်မႃး သၽေႃးတြႃး ပုတ်ႉထၸႅၵ်ႇၼႄမႃး ၸႅၵ်ႇၼႄယုၵ်ႉၼၢမ်ႇ တုၵ်ႉၶတၢမ်ႇ ၽီၵူၼ်းၵေႃႈလႆႈၶၢမ်ႇ ၶၢမ်ႇၸႃႉလွင်ႈလီ ပႃးလွင်ႈၶီ လေႃးၵထမ်ႇၵူႈတီႈ လေႃးၵထမ်ႇမ ဢၼိၵ်ႉၸ ၶၼ်ႇထႃႇသင်ႇၶႃႇရ ဢမ်ႇမၼ်ႈဢမ်ႇၵိုမ်း ယႃႇပေလိုမ်း ဢဝ်တၢင်းၺၢၼ်ႇႁၼ်ၸိုမ်း ပေႃးႁဝ်းမီးၺၢၼ်ႇ သမ်ႉၽိုၵ်းလႅၼ်ႇ မၼ်းၸႅင်ႈႁၼ်တြႃး တြႃးၸဝ်ႈမျၢတ်ႈ လူဝ်ႇႁဵတ်းလႅၼ်ႇ ဢဝ်ၺၢၼ်ႇၽိုၵ်းတႅတ်ႈတႅတ်ႈ ၽိုၵ်းယဝ်ႉႁူႉမႃး သၸ်ႉၸႃႇတြႃး ႁူႉလိူဝ်ၶၼ်ႇထႃႇႁႃႈ ၶၼ်ႇထႃႇတုၵ်ႉၶ ၺၢၼ်ႇမၵ်ႉၵ တတ်းပႅတ်ႈသမုတယ သမုတယႁၢႆ မၵ်ႉၵသၢႆ ၼိရေႃးထႁွတ်ႈပၢႆ ၼိရေႃးသၸ်ႉၸႃႇ ၼိပ်ႉပႃႇၼႃႇ ယေႃးၵီႇၶႂ်ႈႁွတ်ႈၵႃႈ တႃႇႁဝ်းတေႁွတ်ႈ တၢင်းၸႅင်ႈထွတ်ႈ သၸ်ႉၸႃႇယႃႇပၼ်လွတ်ႈ သၸ်ႉၸႃႇသီႇပႃး ပွင်ႇၸႂ်မႃး ၼိပ်ႉပၢၼ်ႇသမ်ႉႁဝ်းႁႃး ၼိပ်ႉပၢၼ်ႇ ၼိပ်ႉပၢၼ်ႇ သၸ်ႉၸႃႇမၢၼ်ႇ ယေႃးၵီႇႁွတ်ႈဢေႇၵႃႇ။ ၵမ်းၼႆႉ ႁဝ်းမႃးႁူပ်ႉတူၺ်း ႁူဝ်ၶေႃႈတြႃးႁဝ်း တြႃးယေႃးၵီႇ တြႃးသင် တြႃးယေႃးၵီႇ ဝႃႈႁႂ်ႈလႆႈယူႇၸွမ်းသတိတြႃး ႁႂ်ႈလႆႈယူႇၸွမ်းပိင်ႇၺႃႇတြႃး။ ပေႃးႁဝ်းမီးသတိ ပေႃးႁဝ်းမီးပိင်ႇၺႃႇ ႁဝ်းမႃးၵျၢင်ႉၵမ်ၼႆႉ ပဵၼ်တၢင်းဢွၵ်ႇပူၼ်ႉယဝ်ႉၼႆ ႁဝ်းမႃးၶတ်းၸႂ်ၼႆ တမ်းတြႃးသၸ်ႉၸႃႇ တမ်းမျၢတ်ႈၶၼ်ႇထႃႇႁူဝ်ၼႆႉ ထွမ်ႇၵေႃႈ ႁႂ်ႈလႆႈဢဝ်ၺၢၼ်ႇထွမ်ႇသေ ထွမ်ႇယဝ်ႉႁူႉယဝ်ႉၵေႃႈ ႁႂ်ႈလႆႈဢဝ်ၺၢၼ်ႇၵျၢင်ႉၸွမ်း။ မႃးလႆႈႁွမ် သတိပိင်ႇၺႃႇသေ ၸဵဝ်းပူၼ်ႉၸဵဝ်းလွတ်ႈ ၸဵဝ်းဢၵျူဝ်းထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉ။